ၶၢဝ်ႇ။ ပႃႇတီႇၵၢၼ်မိူင်း ဢၼ်တေၶဝ်ႈလိူၵ်ႈတင်ႈၸွမ်းသိုၵ်းမၢၼ်ႈ မီးယူႇ 76 ၸုမ်း ဢမ်ႇပႃးပႃႇတီႇတႆး SNLD ဝႃႈၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 5 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ တွၼ်ႈၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈ ပႃႇတီႇၵၢၼ်မိူင်း ဢၼ်တေၶဝ်ႈလိူၵ်ႈတင်ႈၸွမ်းသိုၵ်းမၢၼ်ႈ မီးယူႇ 76 ၸုမ်း ဢမ်ႇပႃးပႃႇတီႇတႆး SNLD ဝႃႈၼႆ။ ၸွမ်းၼင်ႇၶေႃႈမုၼ်း ၼႂ်းလိၵ်ႈပိုၼ်ၽၢဝ်ႇ ဢၼ်သိုၵ်းမၢၼ်ႈၵုမ်းၵမ်ၼၼ်ႉ ပိုၼ်ၽၢဝ်ႇဢွၵ်ႇဝႆႉဝႃႈ ပႃႇတီႇၵၢၼ်မိူင်း ၸိူဝ်းတၢင်ႇသဵၼ်ႈၸိုဝ်ႈသၢႆမၢႆ တႃႇၶဝ်ႈလိူၵ်ႈတင်ႈၸွမ်း ၼႂ်းႁၢင်ပီ 2025 ၼႆႉ မီးယူႇ 76 ၸုမ်း။ ပႃႇတီႇၸိူဝ်းတၢင်ႇမၢႆၾၢင်မႂ်ႇမႂ်ႇ ၸွမ်းၼင်ႇပၵ်းပိူင်ၸိုင်ႈမိူင်း ၾိင်ႈမိူင်း ဢၼ်သိုၵ်းမၢၼ်ႈၶူင်သၢင်ႈၶိုၼ်ႈမႃးၼၼ်ႉ မီးယူႇ 26 ၸုမ်းလႄႈ ပႃႇတီႇၵဝ်ႇ ၸိူဝ်းဢမ်ႇၺႃးယုၵ်ႉလိူၵ်ႈပႅတ်ႈသေ သိုပ်ႇၶဝ်ႈၸွမ်းပၢင်လိူၵ်ႈတင်ႈၼၼ်ႉ မီးယူႇ 50 ၸုမ်း။ ၼႂ်းၼၼ်ႉ ၶဝ်ႈပႃးဝႆႉ ပႃႇတီႇသၢင်ႇသီႈ ပီႇၶၢႆႇၽဵဝ်း၊ ပႃႇတီႇၸၢဝ်းၶိူဝ်းၽွမ်ႉႁူမ်ႈ တသၺ ၸိူဝ်းပဵၼ်ပႃႇတီႇလူင်သေ ၸမ်ၸႂ်ၵၼ်တင်းသိုၵ်းမၢၼ်ႈ ဝႃႈၼႆ။ ၼင်ႇႁိုဝ်တေၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ သိုၵ်းမၢၼ်ႈၸီႉသင်ႇႁႂ်ႈၶႃႈႁၢပ်ႇၵၢၼ်ၶုၼ် ၼႂ်းႁွင်ႈၵၢၼ်ၽၢႆႇၵူတ်ႇထတ်းၶဝ်ႈဢွၵ်ႇမိူင်းလႄႈ ၵဵပ်းသဵၼ်ႈမၢႆႁူဝ်ၵူၼ်း ၽၢႆႇတႂ်ႈၽွင်းလူင်မိူင်းႁူမ်ႈတုမ်၊ ၵဵပ်းသဵၼ်ႈမၢႆႁူဝ်ၵူၼ်း ၵူၼ်းမိူင်း ၵူၼ်းယၢၼ်ဢွၵ်ႇဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇဝႆႉ ၸူဝ်ႈၶၢဝ်းၼၼ်ႉ ဝႃႈၼႆ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်း ၼႂ်းႁၢင်ပီ 2025 ႁူဝ်ပီ 2026 ၼႆႉ ၽၢႆႇငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD တႄႉ ပိုၼ်ၽၢဝ်ႇတွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ တႅပ်းတတ်းသဵၼ်ႈၸႂ် ဢမ်ႇတၢင်ႇမၢႆၾၢင်ပႃႇတီႇၶိုၼ်းယဝ်ႉ ဝႃႈၼႆ။ ဝၢႆးလင်ပၢင်လိူၵ်ႈတင်ႈပီ 2020 ယဝ်ႉဢမ်ႇႁိုင် သိုၵ်းမၢၼ်ႈမၢပ်ႇၼႄဝႃႈ ပၢင်လိူၵ်ႈတင်ႈဢမ်ႇမီးလွင်ႈပူင်ႇသႂ်ၼႆသေ ယိုတ်းဢႃႇၼႃႇပိုၼ်ၽၢဝ်ႇ ႁႂ်ႈတပ်ႉသိုၵ်းမၢၼ်ႈၵုမ်းၵမ်ဝၢၼ်ႈမိူင်းၶိုၼ်း။ ဝၢႆးလင်ၼၼ်ႉ ပႃႇတီႇၵၢၼ်မိူင်းၸိူဝ်းမီးႁႅင်းယႂ်ႇသေ ဢွင်ႇပေႉပၢင်လိူၵ်ႈတင်ႈ လႆႈၶႅပ်းၵၢင်ၸႂ် လွင်ႈၵမ်ႉယၼ်တီႈၵူၼ်းမိူင်း ၼမ်လိူဝ်သေပိူၼ်ႈသုတ်း မိူၼ်ၼင်ႇ ပႃႇတီႇၼူၵ်ႉယုင်း NLD လႄႈ ပႃႇတီႇႁူဝ်သိူဝ် SNLD ဢိၵ်ႇပႃးတင်း ပႃႇတီႇၵၢၼ်မိူင်း တႃႇ 40 ၸုမ်းၵေႃႈ ၺႃးသိုၵ်းမၢၼ်ႈယႃႉသဵၼ်ႈၸိုဝ်ႈမၢႆၾၢင်ပႃႇတီႇပႅတ်ႈ ဝႃႈၼႆ။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေဢွၼ်ႁူဝ်ၼမ်းၼႃႈၸတ်းႁဵတ်း ႁႂ်ႈပေႃးလႆႈ ၼႂ်းႁၢင်ပီ 2025 ဢမ်ႇၼၼ် ႁူဝ်ပီ 2026 ၼၼ်ႉ ၽၢႆႇသိုၵ်းမၢၼ်ႈ ယင်းပႆႇပိုၼ်ၽၢဝ်ႇဢွၵ်ႇမႃး ၶေႃႈမုၼ်းၶၢဝ်ႇသၢၼ်ႁူဝ်ယွႆႈမၼ်း ႁႂ်ႈတႅတ်ႈတႅတ်ႈတေႃးတေႃးသေတႃႉ ၽၢႆႇၸတ်းပၢင်ပွႆးလိူၵ်ႈတင်ႈ UEC တႄႉ ပိုၼ်ၽၢဝ်ႇဢွၵ်ႇဝႆႉဝႃႈ သင်ၶႂ်ႈၶဝ်ႈႁူမ်ႈၸွမ်း ၼႂ်းပၢင်လိူၵ်ႈတင်ႈပွၵ်ႈၼႆႉၸိုင် ႁႂ်ႈတၢင်ႇမၢႆၾၢင်ပႃႇတီႇ ၶိုတ်းတၼ်းၸွမ်းၼင်ႇ မၵ်းမၼ်ႈဝႆႉၶၢဝ်းယၢမ်းၼၼ်ႉ ၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ ပႃႇတီႇၵၢၼ်မိူင်း ဢၼ်တေၶဝ်ႈလိူၵ်ႈတင်ႈၸွမ်းသိုၵ်းမၢၼ်ႈ မီးယူႇ 76 ၸုမ်း ဢမ်ႇပႃးပႃႇတီႇတႆး SNLD ဢမ်ႇၼၼ် ပႃႇတီႇႁူဝ်သိူဝ် ၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၽူႈၼုမ်ႇၸုမ်းၶၢဝ်ႇ ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၶႃႈဢေႃႈ။ ၶႃႈလႆႈသိုပ်ႇပိုၼ်ၽႄပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။